မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇငၢဝ်း ဢႃႇၵႃႇသၵၢင်ႁၢဝ် လုၵ်ႈလိူၼ်လုၵ်ႈလၢဝ် မႃးပွင်ႇလႅင်းပၼ်ၶႃႈဢေႃႈ။ ပေႃးဝႃႈႁွတ်ႈထိုင်မႃး ၶမ်ႈၶိုၼ်းဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ပေႃးဝႃႈၼႆၸိုင် တေၵိူတ်ႇၶိုၼ်ႈပိူင်ပဵၼ် ၵူပ်းၵိၼ်လိူၼ် တႄႇတူၺ်းလႆႈ တင်ႈတႄႇၶၢဝ်းယၢမ်းၵၢင်ၶမ်ႈ 6 မူင်းပၢႆ 23 မိၼိတ်ႉ တူၺ်းၵႂႃႇၾၢႆႇၼႃႈတၢင်းဢွၵ်ႇၼႆဢေႃႈ။ တေၸၢင်ႈတူၺ်းႁၼ် လုၵ်ႈလိူၼ်ပဵၼ်သီလႅင် သီလႅင် မၢၵ်ႇဢိတ်ႇ တေႃႇပေႃးႁွတ်ႈထိုင်ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆ 2 မိၼိတ်ႉ ၸိူဝ်းၼႆႉၼႆၶႃႈ။ သိုပ်ႇၼၼ်ႉၼႆၵေႃႈ ၼႂ်းဢၼ်ပဵၼ်ၵူပ်းၼႆႉ တႄႇၶၢႆးၵႂႃႇလွႆးလွႆးၼၼ်ႉၶႃႈၼႃႇၼေႃႈ။ တေႃႇပေႃးႁွတ်ႈထိုင် ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 23 မိၼိတ်ႉၼႆၵေႃႈ တေယဝ်ႉတူဝ်ႈၵႂႃႇဝႃႈၼႆၶႃႈဢေႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉၶႃႈၼႃႇ ယူႇတီႈလႂ်ၵေႃႈ ၸၢင်ႈတူၺ်းလႆႈၼႆၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပီႈၼွင်ႉၶႃႈ ၸိူဝ်းဢၼ်ယူႇ တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇ ၵုၼ်ယူးရူပ်ႉ၊ တၢင်းပွတ်းတွၼ်ႈ ၵုၼ်ဢေးသျႃး၊ တၢင်းပွတ်းတွၼ်ႈ ၵုၼ်ဢေႃးသတြေးလီးယႃး၊ တၢင်းပွတ်းတွၼ်ႈ ၵုၼ်ဢမေႇရိၵႃႇၼိူဝ်၊ ဢမေႇရိၵႃႇတႂ်ႈ၊ သမုတ်ႉတရႃႇပႄႇသိၾိၵ်ႉ လႆႈၸိူဝ်းၼႆႉၼႆၶႃႈဢေႃႈ။ ပွင်ႇဝႃႈ ပီႈၼွင်ႉႁဝ်းၶႃႈ ယူႇဝႆႉတီႈမိူင်းတႆးၵေႃႈလႄႈသင် မိူင်းထႆးၵေႃႈလႄႈသင် တီႈလႂ်သေဢမ်ႇဝႃႈၼႆၶႃႈၼေႃႈ ၵေႃႈၸၢင်ႈတူၺ်းလႆႈမိူၼ်ၵၼ်ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇ ဢွၵ်ႇဝႆႉၶႃႈဢေႃႈ။ မႂ်ႇသုင်ၶႃႈ။